မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ ၵေႃႈလၢႆဝၼ်းၼေႃႈ ဢမ်ႇလႆႈတွပ်ႇၶေႃႈထၢမ် ၶေႃႈထၢမ်ဢၼ်ပေႃႈမႄႈပီႈၼွင်ႉထၢမ်မႃး မၢႆၽူင်းၶႃႈၸွင်ႇလီ ဢၼ်ဝႃႈၼၼ်ႉ မိူဝ်ႈၼႆႉ ၶႃႈႁဝ်းတၼ်းၶႃႈ တေမႃးဢၢၼ်ႇၶေႃႈတွပ်ႇ ဢၼ်တီႈပီႈၼွင်ႉထၢမ်မႃးၶႃႈ။ ၵေႃႉၼႆႉထၢမ်ဝႃႈ 0816979620 ၼႃႇ။ 081 ၼႆႉ 81 ၼႆႉ ယႃႇပေဢဝ်ၶႃႈ။ 81 ၼႆႉ ၺႃးပႅတ်ႉၺႃးလႅၼ်ၶႃႈဢေႃႈ။ ယဝ်ႉၵေႃႈ ႁဵတ်းၵၢၼ်ၵေႃႈ ဢမ်ႇၶိုၼ်ႈၶႃႈ။ ၼႂ်းတူဝ် 8 ၼႆႉ ပဵၼ်လပ်းသိင်ႇ၊ တူဝ် 1 ၼႆႉ ပဵၼ်သၢႆလႅင်းၶႃႈ။ သၢႆလႅင်းတင်းလပ်းသိင်ႇ ပေႃးၽႂ်ၸႂ်ႉတူဝ်ၼပ်ႉ 81 ဢမ်ႇၼၼ်ၵေႃႈ 18 ၼႆႉ ၽဝၸၢတ်ႈပၢၼ်ၵေႃႈ လပ်းသိင်ႇၽိတ်း မိူၼ်ၵၢင်ၶိုၼ်းၼႃႇ၊ မိူၼ်ၵၢင်ၶိုၼ်းၵၢင်ဝၼ်း ယူႇၸွမ်းၵၼ် မၼ်းဢမ်ႇမၢၵ်ႈဢမ်ႇမီးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈယဝ်ႉ ပေႃႈမႄႈပီႈၼွင်ႉၶဝ် 18 81 ယႃႇပေၸႂ်ႉလႃးလႃး။ ယဝ်ႉၵေႃႈ ႁဵတ်းၵၢၼ်တီႈလႂ်ၵေႃႈ ပိူၼ်ႈႁၵ်ႉ ပိူၼ်ႈႁူႉၵျေးၸူးႁဝ်း။ ယဝ်ႉၵေႃႈ 20 ၼႆႉ ငိုၼ်းႁူဝ်ႈၶႃႈ။ ပၢႆသိူဝ်ႇလိူဝ်ငိုၼ်းႁူဝ်ႈ ယေႃးၵႃႇသမ်ႉပဵၼ်ၼႂ်းတွင်ႉၼႂ်းသႆႈၶႃႈဢေႃႈ 20 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉၶႃႈၼႃႇ။ ယဝ်ႉၵေႃႈ 06135477976 ဢၼ်ၼႆႉၵေႃႈ ယႃႇပေၸႂ်ႉၶႃႈၼေႃႈ။ 13 31 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ မီးၽေး မီးၽေးၶႃႈ ပဵၼ်ၵူၼ်းၵႆႉၺႃးၽေး။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၶႃႈ 13။ ယဝ်ႉၵေႃႈ 76 ၼႆႉၵေႃႈ မူၺ်ႉလူင်ၶႃႈ။ သဵင်ႈ မီးငိုၼ်းၵေႃႈသဵင်ႈ မီးၶမ်းၵေႃႈသဵင်ႈ မီးၵေႃႉႁၵ်ႉၵေႃႈ ပေႃးယူႇၸွမ်းၵၼ်ၵေႃႈ တၢႆၵေႃႉၵိုတ်းၵေႃႉၶႃႈၼေႃႈ။ ဢမ်ႇတၼ်းတၢႆၵေႃႈတၢႆ ပႆႇထိုင်ၶိင်တၢႆၵေႃႈတၢႆၶႃႈၼႆၶႃႈ။ 1376 ၶႃႈ ၵေႃႉၼႆႉၼေႃႈ။ 76 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 0657467332 ၼႃႇၶႃႈ။ ၵူၼ်းၵေႃႉၼႆႉမီး 67 ၶႃႈ။ 67 လႄႈ 76 ၼႆႉ ပိူၼ်ႈဝႃႈမူၺ်ႉလူင်ၶႃႈ။ 67 76 မူၺ်ႉလူင် ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်း။ ပေႃးၸိူင်ႉၼၼ် 76 ယႃႇပေၸႂ်ႉၶႃႈ။ ယဝ်ႉၵေႃႈ 73 ၶႃႈၼေႃႈ။ 73 ၼႆႉ တုၵ်ႉၶတူဝ် တုၵ်ႉၶၸႂ်ၼႃႇၶႃႈၼေႃႈ။ ႁႂ်ႈႁႃမႂ်ႇၶႃႈ လႅၵ်ႈမႂ်ႇၶႃႈၼေႃႈ။ ယဝ်ႉၵေႃႈ ထႅင်ႈၵေႃႉၶႃႈ 0991778844166 ၼႃႇၶႃႈ။ ဢၼ်ၼႆႉတႄႉ လီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၵေႃႉၶႃႈ မွၵ်ႇၵမ်ႉၵေႃႇ ၼႆၶႃႈ ၸိုဝ်ႈဝႃႈ မွၵ်ႇၵမ်ႉၵေႃႇၶႃႈၼေႃႈ။ 0618447756119။ ဢၼ်ၼၼ်ႉဢမ်ႇလီၶႃႈ မွၵ်ႇၵမ်ႉၵေႃႇ ႁႂ်ႈႁႃမႂ်ႇၶႃႈၼႃႇ။ မွၵ်ႇၵမ်ႉၵေႃႇ မီး 18 81 18 တင်း 81 ၼႆႉ ပေႃးယူႇၸွမ်းၵၼ်ၵေႃႈ လပ်းသိင်ႇၼႃႇ။ ၽဝၸၢတ်ႈပၢၼ်ၼႆႉ ပႆသဵၼ်ႈတၢင်းလပ်းသိင်ႇ မိူၼ်ၵူၼ်းပႆၼႂ်းလပ်းသိင်ႇၶႃႈဢေႃႈ။ 18 ႁႂ်ႈ 81 ၼႆႉ မိူၼ်ႁဝ်းပႆတၢင်းၼႂ်းလပ်းသိင်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပႆတၢင်းၼႂ်းလပ်းသိင်ႇၼႆႉ ဢမ်ႇႁူႉတေယဵပ်ႇၺႃးသင် ဢမ်ႇႁူႉတေၽႃႇၺႃးသင်ၶႃႈၼေႃႈ။ ဝႃႈၸိူင်ႉၼၼ်လႄႈ ႁႂ်ႈ 81 18 ၼႆႉ ယႃႇပေၸႂ်ႉ ႁႂ်ႈၵႂႃႇလႅၵ်ႈမႂ်ႇႁႂ်ႈၶႃႈၼေႃႈ။ ဢၼ်ၵဝ်ႇၵေႃႈ ပႅတ်ႈႁႂ်ႈႁၼ်မႂ်ႇၸႂ်ႉၶႃႈ။ လူဝ်ႇလႆႈႁၵ်ႉတူဝ်ႁၵ်ႉၸႂ် ႁႂ်ႈတူဝ်ၸဝ်ႈၵဝ်ႇ မီးတၢင်းသိူဝ်းၸႂ် ငိုၼ်းမီးၶမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိူၵ်ႈဢၼ်လီလီမႃးၸႂ်ႉၶႃႈၼေႃႈ။ ထႅင်ႈၵေႃႉၶႃႈ 095069911949။ ၵေႃႉၼႆႉတႄႉ လႆႈဝႃႈလီယူႇၼႃႇ လီယူႇ။ ၵူၺ်းၵႃႈ မၼ်းလီ မၼ်းလီသဵင်ႈၶႃႈ မၼ်းလီၵူႈတူဝ်။ ပေႃးဝႃႈလီတႄႉတႄႉၼႆတႄႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ ပေႃးဢၼ်လီတႄႉတႄႉ 0 တူဝ်လႂ်မီးတူဝ်လဵဝ်ၵူၺ်း။ ဢၼ်ၼႆႉ 0 မီးသွင်တူဝ်။ 06 ၼႆႉ 06 ၼႆႉ ငိုၼ်းႁူဝ်ႈၶႃႈ။ 06 ၼႆႉ ငိုၼ်းႁူဝ်ႈ။ ပေႃးမီးငိုၼ်းၼႆႉ ဢမ်ႇတၼ်းၸၢႆႇၵေႃႈၸၢႆႇ ဢမ်ႇတၼ်းၸၢႆႇၵေႃႈၸၢႆႇ ဢမ်ႇတၼ်းသိုဝ်ႉၵေႃႈသိုဝ်ႉ သိုဝ်ႉသီႈသိုဝ်ႉသႃႉ ပေႃးၶႂ်ႈလႆႈသင်ၵေႃႈ သိုဝ်ႉတိၵ်းတိၵ်း ဢမ်ႇႁၢမ်ႈၸႂ်လႆႈ ဢမ်ႇထိင်းၸႂ်လႆႈ။ ပေႃးၸိူင်ႉၼၼ် 06 ၼႆႉ ပိူၼ်ႈႁွင်ႉဝႃႈ ငိုၼ်းႁူဝ်ႈၼႃႇ။ ယေႃးၵႃႇၵေႃႈ ၵႆႉပဵၼ်ၶႃႈ၊ ယေႃးၵႃႇၵေႃႈ ၵႆႉပဵၼ် လၢၵ်ႇလၢၵ်ႇလၢႆးလၢႆး ပဵၼ်မဵဝ်းၵေႃႈ ပဵၼ်မဵဝ်း ၸိူင်ႉၼႆၶႃႈ။ ၼၼ်ႉၵေႃႈ 06 ၵေႃႈ ဝႄႈႁဵၼ်းၼေႃႈ။ ပေႃးတီႈငဝ်ႈၼႆႉ ပဵၼ်သင်ၼႃႇ၊ ပေႃးၼႂ်းၵၢင်ၼႆႉ ယႃႇႁႂ်ႈမီးလႃးလႃး။ ဢဝ်ထႅင်ႈၵေႃႉၶႃႈ။ 09696553791 ၼႃႇၶႃႈ။ ဢၼ်ၼႆႉၵေႃႈ မၼ်းမီး 37 ၶႃႈ။ ပေႃးမီး 37 37 ဢမ်ႇၼၼ်ၵေႃႈ 73 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် လႅၵ်ႈမႂ်ႇၶႃႈၼႃႈ၊ လႅၵ်ႈမႂ်ႇႁႂ်ႈၶႃႈ။ ထႅင်ႈၵေႃႉၶႃႈ။ 0823937145 ၵေႃႉၼႆႉၵေႃႈ လီယူႇၶႃႈ၊ လီၵူႈတူဝ်၊ ၵူၺ်းၵႃႈ မီး 37 ၶႃႈၼေႃႈ။ ပေႃးမီး 37 ၼႆႉ တုၵ်ႉၶတူဝ် တုၵ်ႉၶၸႂ်၊ 37 ဢမ်ႇၼၼ်ၵေႃႈ 73 ၼႆႉ တုၵ်ႉၶတူဝ် တုၵ်ႉၶၸႂ်၊ ၼၼ်ႉၵေႃႈ လႅၵ်ႈမႂ်ႇႁႂ်ႈၶႃႈၼႃႈ။ ဢၼ်ၼႆႉပဵၼ် ၵႂၢမ်းထၢမ် မိူဝ်ႈဝၼ်းထီႉ 19 9 လိူၼ် 2063 ၶႃႈ။ ဢၼ်တီႈလုင်းသႅင်မႃးတွပ်ႇၼႆႉ 06118523058 ဢၼ်ၼႆႉမီး 18 လႄႈ မီး 30။ 18 ဢမ်ႇလီၸႂ်ႉ၊ ပိူၼ်ႈသိုဝ်ႈဢမ်ႇယူဝ်းတေႃႇႁဝ်း။ 30 လၢတ်ႈထႅင်ႈၵေႃႈ ပိူၼ်ႈထွမ်ႇ ဢမ်ႇဢဝ်သူပ်းဢဝ်ၵႂၢမ်း။ ၵွပ်ႈပိူဝ်ႈၸိူင်ႉၼၼ် လႅၵ်ႈမႂ်ႇၶႃႈ၊ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ။ 0823478938 ဢၼ်ၼႆႉလီၶႃႈဢေႃႈ။ ထႅင်ႈၵေႃႉ 0992479829 ဢၼ်ၼႆႉလီၶႃႈဢေႃႈ။ ထႅင်ႈၵေႃႉၶႃႈ။ 0994754493 ဢၼ်ၼႆႉလီၶႃႈဢေႃႈ၊ လီတႄႉတႄႉၶႃႈ။ လိုမ်းလွႆးလွႆးၼႃႈ ၼႆၶႃႈဝႃႈၸိုင် 09947121997 ဢၼ်ၼႆႉမီး 12 ၶႃႈ။ 12 ၼႆႉပဵၼ်ၵူၼ်း ၽႂ်ယူႇၸမ်ၵေႃႈ ပိူၼ်ႈဢမ်ႇႁၵ်ႉၶႃႈ။ လုၵ်ႈၼွင်ႉတပႄးၵေႃႈဢမ်ႇႁၵ်ႉ၊ ပေႃႈမႄႈၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ။ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ ၽႂ်ယူႇၸမ်ၵေႃႈ ပိူၼ်ႈဢမ်ႇႁၵ်ႉ။ ၵွပ်ႈပိူဝ်ႈၸိူင်ႉၼၼ် လႅၵ်ႈမႂ်ႇၶႃႈ။ ၸၢႆးဢွင်ႇ 0655479979 ဢၼ်ၼႆႉလီၶႃႈဢေႃႈ၊ လီတႄႉတႄႉၶႃႈၼႃႈ။ ထႅင်ႈၵေႃႉ 0850415871 ဢၼ်ၼႆႉၵေႃႈ မီး 04 ၶႃႈ။ ပေႃးဝႃႈဢၼ်လီတႄႉတႄႉ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ၊ ၼႆႉၵေႃႈ 0 ၼမ်၊ ႁႃမႂ်ႇလႅၵ်ႈမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈ။ 08417219303 ဢၼ်ၼႆႉမၼ်းမီး 21 ၶႃႈ။ မီး 21 သေဢမ်ႇၵႃး မီးထႅင်ႈ 03 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈ။ 09909448844 781 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမီး 81 81 18 ၼႆႉ လပ်းသိင်ႇၶႃႈ။ မိူၼ်ႁဝ်းပႆတၢင်းၼႂ်းလပ်းသိင်ႇၶႃႈ။ 094 ထႅင်ႈၵေႃႉၶႃႈၼေႃႈ၊ ၸိုဝ်ႈဝႃႈ ၸၢမ်ၸၢမ် ၼႃႇၶႃႈ။ 0942714738 ဢၼ်ၼႆႉမီး 73 ၶႃႈ။ ပေႃးမီး 73 ၼႆႉ တုၵ်ႉၶတူဝ် တုၵ်ႉၶၸႂ်ၶႃႈ။ ထႅင်ႈၵေႃႉၶႃႈ။ 0850415871 ဢၼ်ၼႆႉၵေႃႈ 0 ၼမ်၊ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ။ 0942658 879 ၼႃႇ ၼၼ်ႉလႄႈၶႃႈ။ ထႅင်ႈၵေႃႉၶႃႈ 094 452 311880 ၼႃႇ။ ဢၼ်ၼႆႉၼႆႉ မီး 31 မီး 18 မီး 80 ၼႃႇ။ လႅၵ်ႈမႂ်ႇၶႃႈ လႅၵ်ႈမႂ်ႇၶႃႈ မႂ်ႇၶႃႈ။ ထႅင်ႈၵေႃႉၶႃႈ 092 492 2882 ဢၼ်ၼႆႉလီၶႃႈဢေႃႈ။ ထႅင်ႈၵေႃႉၶႃႈ 094 925 9891 ဢၼ်ၼႆႉၵေႃႈလီၶႃႈဢေႃႈ။ ထႅင်ႈၵေႃႉ 099 028 4971 ဢၼ်ၼႆႉ သုၼ်ၼမ်ၼႃႇၶႃႈၼေႃႈ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 064 725 7464 ဢၼ်ၼႆႉမီး 72 ၼႃႇ။ ပေႃးမီး 72 ၼႆ ပႆႇထၢင်ႇဝႃႈ ၽၢၼ်ငိုၼ်း ပႆႇလႆႈၽၢၼ်ငိုၼ်း သမ်ႉမီးၼီႈ တူဝ်လီမီးငိုၼ်းၼမ်ၼမ်ၼေႃႈ။ ႁႃတူဝ်မီးငိုၼ်းၼမ်ၼမ် ၸႂ်ႉၶႃႈၼႃႇ။ ထႅင်ႈၵေႃႉၶႃႈ ၸိုဝ်ႈဝႃႈ ၸၢႆးၸၢႆး 0966195254 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉၵေႃႈၶႅမ်ႉ လီၵေႃႈလီၶႃႈ လီတႄႉတႄႉၶႃႈ။ ထႅင်ႈၵေႃႉၶႃႈ 093 224 1192 ဢၼ်ၼႆႉၵေႃႈလီၶႃႈ။ ထႅင်ႈၵေႃႉၶႃႈ 095 395 3856 ဢၼ်ၼႆႉၵေႃႈလီၶႃႈ။ ထႅင်ႈၵေႃႉ 080 4945687 ၼႃႇ ဢၼ်ၼႆႉၵေႃႈလီယူႇၶႃႈ။ ထႅင်ႈၵေႃႉၶႃႈ 099 247 3859 ဢၼ်ၼႆႉမီး 73 ၶႃႈၼေႃႈ။ 73 ၼႆႉ တုၵ်ႉၶတူဝ် တုၵ်ႉၶၸႂ် ႁႃမႂ်ႇၶႃႈ။ ၵမ်းၶႃႈၼေႃႈ။ ဢေႃႈ ဝၢင်းၵႂႃႇ 062 659 7818 ၼႃႇၶႃႈ။ ဢၼ်ၼႆႉမီး 18 တင်း 81 ၶႃႈ ႁႃမႂ်ႇၶႃႈ။ 18 တင်း 81 ၼႆႉ မိူၼ်ၵူၼ်းပႆတၢင်းၼႂ်းလပ်းသိင်ႇၶႃႈ။ ဢေႃႈ 080 042 21507 ဢၼ်ၼႆႉမီးယေႃးၵႃႇၶႃႈၼႆႉ။ 07 ၼႆႉမီးယေႃးၵႃႇ ယဝ်ႉၵေႃႈ 21 ပိူၼ်ႈႁၵ်ႉ ႁႃမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈ 094 4713 6774 ဢၼ်ၼႆႉမီး 13 လႄႈ 67 ၼေႃႈ 67 76 ၵေႃႈဝႄႈ ယႃႇပေၸႂ်ႉၶႃႈၼႃႇ။ ယဝ်ႉၵေႃႈ 13 ၵေႃႈ ယႃႇပေၸႂ်ႉ။ ထႅင်ႈၵေႃႉၶႃႈ 082 3937145 ဢၼ်ၼႆႉမီး 37 ၼႃႇ ပေႃး 37 ၵေႃႈ ႁႃမႂ်ႇၶႃႈ လႅၵ်ႈမႂ်ႇ ပႆႇၶႅမ်ႉၶႃႈ။ 092 49292882 ဢၼ်ၼႆႉလီၶႃႈ။ ထႅင်ႈၵေႃႉ 099 11477494 ဢၼ်ၼႆႉၵေႃႈ ၶႅမ်ႉၶႃႈ။ ထႅင်ႈၵေႃႉ 094 750 5983 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ၸၢႆးယွတ်ႈ မိူင်းၵိုင် 081 289 1542 18 ၵေႃႈမီး 12 ၵေႃႈမီး ပႅတ်ႈႁႂ်ႈႁႃမႂ်ႇၶႃႈ။ 094 925 9891 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ထႅင်ႈၵေႃႉ 061 321 9844 ဢၼ်ၼႆႉမီး 13 လႄႈ 21 ပႅတ်ႈ ယဝ်ႉၵေႃႈ ႁႃမႂ်ႇ။ ထႅင်ႈၵေႃႉ 062 3168821 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမီး 21 ၼႃႇ 21 ၼႆႉ ပိူၼ်ႈၸႂ်ႉၶႃႈ။ 21 ႁႄႉ 31 ႁႄႉ ပိူၼ်ႈၸႂ်ႉ။ 092 662776034 ဢၼ်ၼႆႉၵေႃႈ ႁႃမႂ်ႇၼႃႇ ပိူၼ်ႈၸႂ်ႉၶႃႈ။ 094 959 2461 ဢၼ်ၼႆႉလီၶႃႈ။ 097 78 762203 ဢၼ်ၼႆႉ 8 ၶႃႈ ႁႃမႂ်ႇ ပေႃးဝႃႈမီး 76 လႄႈ မီး 03။ ထႅင်ႈၵေႃႉ 099233773 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 377331 လႄႈၵေႃႈ 018 ဢၼ်ၼႆႉ ဢမ်ႇလီ ႁႃမႂ်ႇ။ ထႅင်ႈၵေႃႉၶႃႈ 0943218583 ဢၼ်ၼႆႉ 8 ၶႃႈ 8 မၼ်းမီး 18 ဢဝ် 8 ဢဝ် 8 ႁႂ်ႈ 0620631881 ဢၼ်ၼႆႉၵေႃႈ 8 ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 0994754493 ဢၼ်ၼႆႉလီၶႃႈ။ ထႅင်ႈၵေႃႉၶႃႈ 0990228971 ၶႃႈ။ ၵေႃႈယွၼ်းလိုဝ်ႈၵၼ်ၼႆၵွၼ်ႇၶႃႈ။ မီးပီႈၼွင်ႉမႃးၶႃႈ။ ပေႃးဝႃႈၶႃႈတူဝ်တၼ်းၶႃႈ ၵေႃႈဢွၵ်ႇမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။ สวัสดีครับ ၼႃႇ ဢေႃႈၶႃႈ။